မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သဵၼ်ႈတၢင်းလူမ်းလႅင်ႉလူင်ၼႆၶႃႈၼေႃႈ ဝႃႈတေၶဝ်ႈတီႈလႂ်မိူင်းလႂ်ၽွင်ႈ ပေႃးယဝ်ႉၵေႃႈ တေၸၢင်ႈတိူဝ်ႉၶိုၵ်ႉ ပိုၼ်ႉတီႈတီႈလႂ်ၽွင်ႈ ၸွင်ႇပႃးမိူင်းတႆးၼႆၶႃႈၼေႃႈ။ ၶေႃႈတွပ်ႇတႄႉၵေႃႈ ပႃးယူႇၼႆၶႃႈၼႃႇ။ ႁဝ်းၶႃႈမႃးတူၺ်းၶေႃႈမုၼ်းဢပ်ႉတဵတ်ႉလိုၼ်းသုတ်း ပိူဝ်ႈၶမ်ႈၶိုၼ်းဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၼႆႉၶႃႈဝႃႈ လူမ်းလႅင်ႉလူင်မႆႉသၵ်းၼႆၶႃႈ မီးလွင်ႈႁၢဝ်ႈႁႅင်းသေၵေႃႈ ယဵၼ်းပဵၼ်တႆႇၾုၼ်ႇၵႂႃႇယဝ်ႉၶႃႈ။ လႄႈပဵၼ်လူမ်းလႅင်ႉလူင် ၶဝ်ႁွင်ႉဝႃႈ ဢၼ်ယူႇၼႂ်းပိုၼ်ႉတီႈမၢႆလုၵ်ႈထီႉ 10 ၶွင်ပီၼႆႉၼႆဢေႃႈ။ သဵၼ်ႈတၢင်းမၼ်းၼႆႉတႄႉၵေႃႈ မၼ်းတေလတ်းၽၢၼ်ႇတၢင်းပၢင်ႇလၢႆႇၶႄႇ ပွတ်းၸၢၼ်း ပွတ်းတွၼ်ႈၼိူဝ် မုင်ႈၼႃႈ သူႇၸူး တေၶိုၼ်ႈၾင်ႇမိူင်းၶႄႇ လႄႈတင်းမိူင်းဝႅတ်ႉၼၢမ်းၼႆဢေႃႈ။ ဢိင်ၼိူဝ်လွင်ႈတၢင်းၸိူဝ်းၼႆႉသေၵေႃႈၼႆ မၼ်းၵေႃႈမီးၽွၼ်းတုမ်ႉယွၼ်ႈတေႃႇ လၢႆလၢႆမိူင်းၼႂ်းဢေးသျႃးၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ မိူင်းၶႄႇၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈ ၵမ်းသိုဝ်ႈ ပေႃးယဝ်ႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ႁၢဝ်ႈႁႅင်းတီႈသုတ်းၼႆၶႃႈဢေႃႈ။ လူမ်းလႅင်ႉလူင်မႆႉသၵ်းၼႆႉၶႃႈ တေလႆႈဝႃႈပဵၼ် လူမ်းလႅင်ႉတႆႇၾုၼ်ႇ လုၵ်ႈႁႅၵ်ႈတီႈဢၼ်ၽတ်ႉၶဝ်ႈၼႂ်းမိူင်းၶႄႇ တွၼ်ႈတႃႇပီ 2026 ၼႆႉၼႆဢေႃႈ။ လူမ်းလႅင်ႉလူင်ဢၼ်ၼႆႉတႄႉၵေႃႈ လႆႈၶိုၼ်ႈၾင်ႇတီႈဝဵင်းႁၢႆၼၢၼ်း ၵုၼ်ႁၢႆလမ်ၼႆဢေႃႈ။ မိူဝ်ႈၵၢင်ၶမ်ႈဝၼ်းထီႉ 3 လိူၼ်ထူၼ်ႈ 7 တီႈပူၼ်ႉမႃးၼၼ်ႉ လူၺ်ႈတၢင်းဝႆးၼႆႉ ယူႇတီႈ 23 မဵတ်ႉတေႃႇသၵၢၼ်ႉၶႃႈ ဢမ်ႇၼၼ်ၵေႃႈ 83 ၵီႇလူဝ်ႇမႅတ်ႉတေႃႇ 1 ၸူဝ်ႈမူင်းၼႆဢေႃႈ။ ၵေႃႈထိုင်တီႈႁဵတ်းႁႂ်ႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၼႆ သင်ႇႁႂ်ႈၵိုတ်းလွင်ႈဢွၵ်ႇၶၢဝ်းတၢင်း တၢင်းလူတ်ႉၾႆးဝႃႈ ႁိူဝ်းမိၼ်ဝႃႈ ဢမ်ႇၼၼ်ၵေႃႈ ႁိူဝ်းဝႃႈ ၸိူဝ်းၼႆႉ တင်းသဵင်ႈတင်းမူတ်းၼႆၶႃႈ။ ၵေႃႈႁဵတ်းႁႂ်ႈပိုၼ်ႉတီႈတၢင်းပွတ်းမိူင်းၶႄႇတွၼ်ႈတႂ်ႈ ႁူမ်ႈပႃးထိုင် ဝဵင်းလူင်ၵႂၢင်တုင်ႇၼႆၶႃႈ ၾူၼ်တူၵ်းႁၢဝ်ႈႁႅင်း ႁႅင်းတႄႉႁႅင်းဝႃႈ ပေႃးယဝ်ႉၵေႃႈ မီးလူမ်းၵေႃႈႁႅင်းပႃး တင်းၾူၼ်တင်းလူမ်း ဝႃႈႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းတီႈမိူင်းဝႅတ်ႉၼၢမ်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ၵမ်းသိုဝ်ႈၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈမိူင်းဝႅတ်ႉၼၢမ်းၼႆႉၵေႃႈ လႆႈပိုၼ်ၽၢဝ်ႇယုၵ်ႉၸၼ်ႉ လွင်ႈႁၢင်ႈႁႅၼ်းႁပ်ႉမိုဝ်းၽေးၼႂ်း 11 ၸႄႈတွၼ်ႈ ဢၼ်ယူႇဝႆႉတၢင်းပွတ်းတွၼ်ႈၼိူဝ် ႁဵတ်းၼႆၶႃႈဢေႃႈ။ လူမ်းလႅင်ႉလူင်ဢၼ်ၼႆႉၶႃႈ မၼ်းၼႆႉၵေႃႈ လႆႈၶိုၼ်ႈၾင်ႇတီႈႁိမ်းႁွမ်းဝႅတ်ႉၼၢမ်းတွၼ်ႈၼိူဝ် ႁိမ်းၸမ်ၵုၼ်ပႃႇၸွင်ႇဝီႇ မိူင်းမွင်ႇၶၢႆႇ ဝဵင်းၵႂၢင်းၼိင်ႇ လႄႈ ႁၢႆးၾွင်ၼႆၼေႃႈ။ ပေႃးၶႃႈဢွၵ်ႇသဵင်ၽိတ်းၶႂၢမ်းၵႂႃႇၼိတ်းၼိုင်ႈၶႃႈ။ လူမ်းလႅင်ႉလူင်ၽတ်ႉၶဝ်ႈတီႈဝႅတ်ႉၼၢမ်းၼႆႉ ဝၼ်းထီႉ 4 ထိုင် ဝၼ်းထီႉ 5 လိူၼ်ၼႆႉၼႆၶႃႈ။ ၽွၼ်းတုမ်ႉယွၼ်ႈမၼ်းၼႆႉတႄႉၵေႃႈ ၾူၼ်တူၵ်းၼၵ်းတူၵ်းၼမ်ၶႃႈ။ ၼမ်ႉၸၢင်ႈထူမ်ႈႁၢဝ်ႈႁႅင်း မၢင်တီႈမၢင်တွၼ်ႈ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ တၢင်းပွတ်းတွၼ်ႈလွႆဝႃႈ သင်ဝႃႈၸိူင်ႉၼႆၵေႃႈ ၸၢင်ႈမီးလိၼ်ၵူၼ်ႇလိၼ်ပင်း။ တၢင်းၾင်ႇပၢင်ႇလၢႆႇၼႆၵေႃႈ ၼမ်ႉပၢင်ႇလၢႆႇၼႆႉ ၸၢင်ႈပုင်ႈသုင် 2 ထိုင် 4 မဵတ်ႉ ႁဵတ်းၸိူင်ႉၼႆ။ ႁိူဝ်းဢၼ်တေတေဢွၵ်ႇၵႂႃႇႁႃပူႁႃပႃၼႆၵေႃႈ ႁႂ်ႈလႆႈၾၢင်ႉသတိၼႂ်းၶၢဝ်းၶိဝ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ မၢင်တီႈမၢင်တွၼ်ႈၼႆၵေႃႈ တၢင်းၾၢႆႇလူင်ပွင်ၸိုင်ႈၶဝ်ၼၼ်ႉၼႆ သင်ႇႁၢမ်ႈႁိူဝ်းတမ်ႇငႃးတင်းမူတ်းဢေႃႈၶႃႈ ဢမ်ႇပၼ်ဢွၵ်ႇၾင်ႇယဝ်ႉ ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႂ်းမိူင်းထႆး။ မိူင်းထႆးၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈတၢင်းဢွမ်ႈၶႃႈ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ တီႈၼႂ်းမိူင်းထႆးၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ပဵၼ်သမ်ႉဝႃႈ လူမ်းလႅင်ႉလူင်ၼႆႉ မၼ်းဢမ်ႇၶိုၼ်ႈ ဢမ်ႇၶဝ်ႈတီႈၼႂ်းမိူင်းထႆးၵမ်းသိုဝ်ႈ ဝႃႈၼႆသေတႃႉ ၵူၺ်းၵႃႈဝႃႈ လႆႈႁပ်ႉၽွၼ်းတုမ်ႉယွၼ်ႈယူႇၼႆၶႃႈဢေႃႈ။ မၼ်းၵေႃႈတေႁဵတ်းႁႂ်ႈ မိူင်းထႆးပွတ်းတွၼ်ႈၼိူဝ် လႄႈ တၢင်ႇပွတ်းတွၼ်ႈၶႃႈ ၸၢင်ႈမီးၾူၼ်တူၵ်းၼၵ်းတူၵ်းၼမ် သေၵေႃႈ ၸၢင်ႈမီးၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းလႆၼႆၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ပဵၼ်ၸႄႈတွၼ်ႈဢၼ်ယူႇႁိမ်းလႅၼ်လိၼ် ဢၼ်တိတ်းၸပ်းၵၼ်တင်းမိူင်းႁူမ်ႈတုမ် လႄႈ မိူင်းလၢဝ်းၼႆဢေႃႈ။ ဢၼ်ယူႇဝႆႉတၢင်းပွတ်းတွၼ်ႈၵၢင် ပွတ်းဝၼ်းဢွၵ်ႇ လႄႈ ပွတ်းတႂ်ႈၾၢႆႇဝၼ်းတူၵ်း မိူၼ်ၼင်ႇ ရၼွင်း ၽင်းငႃး ႁူမ်ႈပႃးထိုင်မိူင်းၵွၵ်ႇ ၵုင်းထဵပ်ႈ လႄႈ ႁိမ်းႁွမ်းၸိူဝ်းၼႆႉၵေႃႈ တေၸၢင်ႈမီးၾူၼ်တူၵ်းၼၵ်းတူၵ်းၼမ်ၶႃႈၼႃႇ။ ႁူဝ်ပၢၵ်ႇလႂ် 60 ထိုင် 70 ႁဵတ်းၸိူင်ႉၼႆဢေႃႈ။ ပၼ်ၾၢင်ႉတိူၼ်ထိုင်ပႃးၵူၼ်းဢၼ်ႁဵတ်းၵၢၼ်တမ်ႇငႃးလၢၼ်ႈၼမ်ႉၶႃႈ။ ယွၼ်ႉဝႃႈ ပၢင်ႇလၢႆႇဢၼ်တႃမၼ်း တွၼ်ႈၼိူဝ်ၼႆႉၶႃႈၼႃႇ မၼ်းမီးႁွၼ်ၼမ်ႉသုင် 2 ထိုင် 3 မဵတ်ႉၼႆဢေႃႈ။ တီႈႁိမ်းႁွမ်းဢၼ်မီးၾူၼ်တူၵ်းလူင်းမႃးၼၼ်ႉသမ်ႉၼႆ ၸၢင်ႈသုင်ထိုင် 3 မဵတ်ႉၶႃႈ။ ၵေႃႈၼႄႉၼမ်းႁႂ်ႈႁိူဝ်းဢၼ်လဵၵ်ႉၼႆႉ ၵိုတ်းလွင်ႈဢွၵ်ႇၶၢဝ်းတၢင်း ၽွင်းၶၢဝ်းၶိဝ်းမီးလူမ်းလႅင်ႉလူင်ၼႆႉၵေႃႈလီ ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁုပ်ႈမၼ်းပွတ်းပွတ်းၵေႃႈ လူမ်းလႅင်ႉလူင်မႆႉသၵ်း ဢၼ်ပေႃႇမႃးပွၵ်ႈၵမ်းၼႆႉတႄႉၵေႃႈၼႆ မၼ်းၽတ်ႉၶဝ်ႈမိူင်းၶႄႇၶႃႈၼေႃႈ တီႈဝဵင်းႁၢႆႇလမ် ၵႂၢင်းသီး လႄႈတင်းဝႅတ်ႉၼၢမ်းတွၼ်ႈၼိူဝ်ၼႆႉၵမ်းသိုဝ်ႈၶႃႈ။ တွၼ်ႈတႃႇမိူင်းထႆးတႄႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈတၢင်းဢွမ်ႈ ႁဵတ်းႁႂ်ႈၾူၼ်တူၵ်းၼၵ်းတူၵ်းၼမ် လၢႆလၢႆပိုၼ်ႉတီႈလႄႈ လူမ်းႁႅင်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ မိူင်းႁူမ်ႈတုမ်ၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈတၢင်းဢွမ်ႈမိူၼ်ၵၼ် ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈတေႁဵတ်းႁႂ်ႈၾူၼ်တူၵ်းၼၵ်းတူၵ်းၼမ် လၢႆလၢႆတီႈ မၢင်ပိုၼ်ႉတီႈၵေႃႈ ၸၢင်ႈမီးၼမ်ႉထူမ်ႈ လိၼ်ၵူၼ်ႇလိၼ်ပင်း ႁဵတ်းၸိူင်ႉၼႆၶႃႈဢေႃႈ။ ပိုၼ်ႉတီႈတၢင်းပွတ်းတွၼ်ႈၼိူဝ် လႄႈတင်း လႅၼ်လိၼ်ၾၢႆႇပွတ်းဝၼ်းဢွၵ်ႇၶႃႈၼေႃႈ မိူၼ်ၸိူင်ႉၼင်ႇမိူင်းတႆး မိူင်းၶၢင် ဢၼ်ၼႆႉၼႆႉ တေမီးၾူၼ်တူၵ်းၼၵ်းတူၵ်းၼမ်ၼႆၶႃႈ။ ၸၢင်ႈႁဵတ်းႁႂ်ႈပဵၼ်မႃး ၼမ်ႉထူမ်ႈၼမ်ႉၼွင်း လႄႈ လိၼ်ၵူၼ်ႇလိၼ်ပင်းလႆႈၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈပိုၼ်ႉတီႈၾင်ႇပၢင်ႇလၢႆႇ မိူၼ်ၸိူင်ႉၼင်ႇ ၸႄႈမိူင်းရၶႅင်ႇ တႃႈၵုင်ႈ လႄႈ တၼၢဝ်းသီ ၼႆႉၵေႃႈ ၾူၼ်ၸၢင်ႈတူၵ်း လူမ်းၸၢင်ႈႁႅင်း ၶွၼ်ႇၼမ်ႉပၢင်ႇလၢႆႇၼႆႉၵေႃႈ ၸၢင်ႈသုင်လႄႈ ၸၢင်ႈပဵၼ်ၽေးၼႆၶႃႈဢေႃႈ။ ၵူၼ်းတီႈႁဵတ်းၵၢၼ်တမ်ငႃႈလၢၼ်ႉၼမ်ႉၼႆႉၵေႃႈ ၵိုင်ႇလီလႆႈၾၢင်ႉသတိၼႆၶႃႈၼႃႇ။ ပိူင်လူင်မၼ်းၼႆႉတႄႉၵေႃႈ ၼႂ်းဝၼ်းထီႉ 4 ထိုင် 8 လိူၼ်ထူၼ်ႈ 7 ၼႆႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈတႄႉၵေႃႈ မိူင်းႁူမ်ႈတုမ်ၵေႃႈ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈ လူမ်းလႅင်ႉလူင် ပွၵ်ႈၵမ်းၼႆႉၵမ်းသိုဝ်ႈၼေႃႈ။ ၵူၺ်းၵႃႈဝႃႈ လႆႈႁပ်ႉၽွၼ်းတုမ်ႉယွၼ်ႈတၢင်းဢွမ်ႈၼႆၶႃႈ။ ၾူၼ်တေတူၵ်းၼၵ်းတူၵ်းၼမ် လၢႆလၢႆပိုၼ်ႉတီႈၸိူင်ႉၼႆဢေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးထွမ်ႇတူၺ်း လွၵ်းလၢႆးႁၢင်ႈႁႅၼ်းႁပ်ႉမိုဝ်းၸိူင်ႉၼႆၼေႃႈ။ ပဵၵ်ႉသမ်ႉဝႃႈ မၼ်းပုင်ႈၶိုၼ်ႈတီႈၼႂ်းမိူင်းႁဝ်းၵမ်းသိုဝ်ႈဝႃႈၼႆသေတႃႉ ပေႃးဝႃႈၾူၼ်တူၵ်းၼၵ်းတူၵ်းၼမ်ၼႆ မၼ်းၵေႃႈၸၢင်ႈမီးၽွၼ်းတုမ်ႉယွၼ်ႈယူႇလၢႆလၢႆတွၼ်ႈၼႆၼႆၶႃႈဢေႃႈ။ ၶေႃႈထီႉ 1 ၶႃႈ လွင်ႈႁၢင်ႈႁႅၼ်းႁပ်ႉမိုဝ်း ပိူဝ်ႈတႃႇႁႄႉၵင်ႈၽွၼ်းတုမ်ႉယွၼ်ႈတေႃႇႁိူၼ်း ႁဵတ်းၸိူင်ႉၼႆၼေႃႈ ၵေႃႈႁႂ်ႈလႆႈၵူတ်ႇထတ်းတူၺ်း လင်ၶႃးႁိူၼ်းတူဝ်ၸဝ်ႈၵဝ်ႇ ႁင်းၽႂ်မၼ်းၼေႃႈ ၽၵ်းတူႁူးလႅင်းဝႃႈ ၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်း သင်ၸိူဝ်ႉၼင်ႇဝႃႈ မီးတူၼ်ႈမႆႉယႂ်ႇ ဢမ်ႇၼၼ်ၵေႃႈ ၵိင်ႇမႆႉယႂ်ႇ ယူႇႁိမ်းႁွမ်းႁိူၼ်း ပေႃးဝႃႈၼႆၸိုင် ၼႆၵိုင်ႇလီလႆႈ တႅပ်းပႅတ်ႈ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်လူမ်းၼႆႉ တေဢမ်ႇမႃးၽၢတ်ႇႁႅဝ်ၵေႃႈ ဢဝ်မၼ်းႁၵ်းႁႅဝ်ၵေႃႈ လူမ်ႉတဵင်သႂ်ႇႁိူၼ်းဝႃႈ သဝ်ၾႆးၾႃႉဝႃႈ သင်ဝႃႈၸိူဝ်းၼႆႉၼႆဢေႃႈ။ ပေႃးယဝ်ႉၵေႃႈ ဢၼ်ပဵၼ်ႁွင်ႈၼမ်ႉ လၢႆႇၼမ်ႉလႄႈ ၸိူဝ်းၼႆႉၵေႃႈ ႁႂ်ႈတူၺ်းၼၼ်ႉၶႃႈၼႃႇၼေႃႈ ဝႃႈၸွင်ႇမၼ်းမီးယုၵ်းယၢၵ်ႈတၼ်ဝႆႉယူႇႁႃႉ ႁွင်ႈၼမ်ႉလၢႆႇၼမ်ႉ ႁိမ်းႁွမ်းႁိူၼ်းႁဝ်းလႄႈ ၸိူဝ်းၼႆႉ ပိူဝ်ႈႁႂ်ႈၼမ်ႉၼႆႉ မၼ်းၸၢင်ႈလႆလတ်းၽၢၼ်ႇလႆႈၼင်ႇငၢႆႈလူမ် ႁႄႉၵင်ႈၼမ်ႉထူမ်ႈၼမ်ႉၼွင်းႁႂ်ႈၼႆၼေႃႈ။ မၢင်တီႈမၢင်တွၼ်ႈၼႆႉ ဢၼ်တီႈၼမ်ႉထူမ်ႈၼႆႉ ယွၼ်ႉဝႃႈလၢႆၼမ်ႉမၼ်းတၼ်ၸိူင်ႉၼႆၵေႃႈမီးၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၶႃႈ ယုၵ်ႉၶူဝ်းၶွင်ဝႆႉတီႈသုင်ၼႆဢေႃႈ။ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း တီႈဢၼ်ယူႇသၢင်ႈသဝ်းဝႆႉ ၼႂ်းပိုၼ်ႉတီႈဢၼ်တႅမ်ႇ ဢၼ်ယၢမ်ႈၺႃးၼမ်ႉထူမ်ႈဝႃႈသင်ဝႃႈ ၸိူဝ်းၼႆႉၼႆၼႆၶႃႈ ၵေႃႈႁႂ်ႈႁၢင်ႈႁႅၼ်းယုၵ်ႉၶူဝ်းၶွင်ၼႆႉ ဝႃႈတေပဵၼ်ၶိူင်ႈၸႂ်ႉၾႆးၾႃႉဝႃႈ ၶိူင်ႈၸႂ်ႉၶူဝ်းတိုဝ်း တၢင်ႇၸိူဝ်ႉတၢင်ႇပိူင်ၼႆၶႃႈၼေႃႈ ၵေႃႈႁႂ်ႈဢဝ်ဝႆႉတီႈသုင်ၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ ႁၢင်ႈႁႅၼ်းဝႆႉၶိူင်ႈၸႂ်ႉၶူဝ်းတိုဝ်းလႄႈ တၢင်းၵိၼ်တၢင်းယမ်ႉ ႁဵတ်းၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇၼမ်ႉဝႃႈ တၢင်းၵိၼ်ႁႅင်ႈၼေႃႈ မိူၼ်ၼင်ႇၶဝ်ႈသွႆးဢေႃႇတေႃႇဝႃႈ ပႃဢႅပ်ႇဝႃႈ ၼိူဝ်ႉဢႅပ်ႇဝႃႈလႄႈ ၸိူဝ်းၼႆႉ ႁႂ်ႈမၼ်းၸၢင်ႈပေႃးၵိၼ်လႆႈတီႈဢေႇမၼ်း 2 ထိုင် 3 ဝၼ်း။ ပေႃးဝႃႈၼမ်ႉထူမ်ႈမႃး ဢမ်ႇၸၢင်ႈဢွၵ်ႇႁိူၼ်းၵႂႃႇတီႈလႂ်ၼႆၵေႃႈ ႁႂ်ႈၸၢင်ႈမီးတၢင်းၵိၼ်လႆႈၼၼ်ႉၼႃႇၼေႃႈ။ ယဝ်ႉၵေႃႈမႃးထႅင်ႈဢၼ်ၼိုင်ႈၼႆၵေႃႈ ႁႂ်ႈလႆႈႁၢင်ႈႁႅၼ်းဝႆႉၾႆးၼႆၶႃႈ။ ပိုၼ်ႉတီႈတီႈလႂ်သဵမ်ႇဝႃႈၼေႃႈ ပေႃးဝႃႈၾူၼ်လူင်လူမ်းလူင်ၶဝ်ႈၼႆၸိုင် မၼ်းၵေႃႈတေႁဵတ်းႁႂ်ႈသဝ်ၾႆးၾႃႉလူမ်ႉႁႃႉ ၾႆးလပ်းၾႆးမွတ်ႇၼႆၶႃႈ။ မိူဝ်ႈၽွင်းတီႈဢၼ်တိုၵ်ႉမီးၾႆးယူႇၼၼ်ႉၼႆ ထႅမ်ႁႅင်းပႅတ်ႉတရီႇ ထႅမ်ႁႅင်းပႃႇဝႃႇပႅင်ႉဝႃႈသင်ဝႃႈ ႁဵတ်းၸိူင်ႉၼႆဝႆႉႁႂ်ႈတဵမ်ၼႆၶႃႈ။ ပႃးၸဵမ်ၾႆးထၢတ်ႈဝႃႈ ၾႆးတဵၼ်းဝႃႈ ၾႆးၶိတ်ႇဝႃႈ ႁႃဝႆႉႁႅၼ်းဝႆႉ ပိုၼ်ႉတီႈဢၼ်တီႈယိပ်းငၢႆႈၼႆဢေႃႈ။ မႃးထႅင်ႈတွၼ်ႈၼိုင်ႈၵေႃႈ ယႃႈယႃၼႆၶႃႈဢေႃႈ။ မၢင်ၸိူဝ်းၼႆႉၵေႃႈ မီးဝႆႉတၢင်းပဵၼ်ၸပ်းတူဝ်ႁႃႉ ႁဵတ်းၸိူင်ႉၼႆၼေႃႈ။ ဢမ်ႇၼၼ်ၵေႃႈ ယႃႈယႃၼႆႉ ႁၢင်ႈႁႅၼ်းဝႆႉၵေႃႈလီၶႃႈၼႃႇ။ ယႃ မိူၼ်ၼင်ႇဝႃႈ ယႃႁႄႉၵင်ႈၼၢဝ်ႁႃႉ ယႃလူတ်းယွမ်းတၢင်းပဵၼ်ၶႆႈၼၢဝ်ႁႃႉ ယႃတႃၸဵပ်းႁႃႉ ယႃႈယႃဢၼ်ပီႈၼွင်ႉၶဝ်လူဝ်ႇၸႂ်ႉၵူႈမိူဝ်ႈဝၼ်းၼႃႇ ႁၢင်ႈႁႅၼ်းဝႆႉ ပေႃးယဝ်ႉၵေႃႈ ဢဝ်တမ်းဝႆႉတီႈဢၼ်ႁႃငၢႆႈ ၸိူင်ႉၼႆၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈၾႆးၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၼမ်ႉၼႆႉမၼ်းတေတႄႇထူမ်ႈႁိူၼ်းထူမ်ႈယေးယဝ်ႉ ပေႃးဝႃႈၼႆၸိုင်ၼႆ ႁႂ်ႈလႆႈႁိပ်ႈၼႅတ်ႈဢဝ်ၾႆးလူင်းၶႃႈၼေႃႈ။ မွတ်ႇၾႆးၼင်ႇႁိုဝ်ၾႆးတေဢမ်ႇၶျွတ်ႉဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ႁႂ်ႈငိူင်ႉပိုၼ်ႉတီႈလူမ်းလႅင်းၼႆႉ လူမ်းႁႅင်းၼႆဢေႃႈ။ မိူဝ်ႈၽွင်းတီႈၾူၼ်တူၵ်းလူင်းမႃး လူမ်းၵေႃႈႁႅင်းၼႃႇၼၼ်ႉၼႆ ယႃႇပေၵႂႃႇသွၼ်ႈၾူၼ်ဝႆႉယူႇတီႈတႂ်ႈတူၼ်ႈမႆႉယႂ်ႇ တီႈပၢႆႉၸေႃႇၺႃႇၶူဝ်းသၼႃး ဢမ်ႇၼၼ်ၵေႃႈ ပိုၼ်ႉတီႈဢၼ်ပိူၼ်ႈတိုၵ်ႉၵေႃႇသၢင်ႈ တီႈမၼ်းဢမ်ႇပေႃးၵႅၼ်ႇၶႅင် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ယဝ်ႉၵေႃႈ ႁႂ်ႈလႆႈသတိ တူဝ်သတ်းမီးၵွင်ႉ ဢၼ်မႃးၸွမ်းၼမ်ႉၼေႃႈ မိူၼ်ၸိူင်ႉၼင်ႇ မႅင်းၸရၢင်း မႅင်းၵူၼ်ႈငေႃး ငူးလႄႈၸိူဝ်းၼႆႉ တူဝ်သတ်းၸိူဝ်းၼႆႉၼႆႉ ပေႃးဝႃႈၼမ်ႉထူမ်ႈၼႆၸိုင် ၶဝ်ၵေႃႈပၢႆႈၼမ်ႉမိူၼ်ၵၼ် ႁဵတ်းၼႆဢေႃႈ။ ဢမ်ႇသင်ထုၵ်ႇၶဝ်ၼႆၵေႃႈ တေမႃးသွၼ်ႈယူႇသဝ်းဝႆႉ တီႈၼႂ်းႁေႃ ၼႂ်းႁိူၼ်း ဝႃႈသင်ဝႃႈၸိူဝ်းၼႆႉ လုမ်းလႃးတူၺ်းထိုင် လုၵ်ႈလၢင်းတူဝ်ၸဝ်ႈၵဝ်ႇ ႁင်းၽႂ်မၼ်းၼႆၶႃႈ။ တွၼ်ႈတႃႇၵူၼ်းတီႈဢၼ်ႁဵတ်းၵၢၼ်တမ်ႇငႃးလႃးၼမ်ႉၼႆၵေႃႈ ႁႂ်ႈလႆႈသတိ မိူဝ်ႈၽွင်းတီႈတေဢွၵ်ႇၵႂႃႇႁႃပူႁႃပႃၼႆၵေႃႈ ယႃႇလိုမ်းတူၺ်းသၢႆငၢႆငဝ်းလၢႆး လွင်ႈၶွၼ်ႇၼမ်ႉလႄႈ ၾိင်ႈၾႃႉရႃႇသီႇသေၵွၼ်ႇၼႆဢေႃႈ။ ဢေႃႈၶႃႈ ဢၼ်လမ်ႇလွင်ႈလိူဝ်သေပိူၼ်ႈတီႈသုတ်းတႄႉၵေႃႈ ယႃႇလိုမ်းထွမ်ႇၶၢဝ်ႇထွမ်ႇငၢဝ်းၼႆၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၵၢၼ်တီႈႁဝ်းၶႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ႁဝ်းၶႃႈၼႆႉၵေႃႈ တေႁူႉလႆႈဝႃႈ လူမ်းလႅင်ႉလူင်ၼႆႉ မၼ်းပေႃႇမႃးမိူဝ်ႈလႂ် မၼ်းတေၵႂႃႇတီႈလႂ် တီႈလႂ်လႄႈ ႁပ်ႉၽွၼ်းတုမ်ႉယွၼ်ႈၽွင်ႈဝႃႈ ၸိူဝ်းၼႆႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ China Daily ယဝ်ႉၵေႃႈ ႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ တီႈၼႂ်းမိူင်းထႆး ပိုၼ်ၽၢဝ်ႇပၼ်ၾၢင်ႉဝႆႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ပိုၼ်ႉတီႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈယူႇၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ၊ ၸွင်ႇမီးၾူၼ်တူၵ်းၶႃႈႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။